မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး ထီႇဝီႇဢွၼ်ႇလၢႆးႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉၶႃႈ ႁဝ်းယိင်းၸၢမ်ႇၽူၺ်း လႆႈလိူၼ်လႅင်းလႅင်း လႆႈမႃးၽႅဝ်ႁွတ်ႈဝႆႉယူႇတီႈ ႁူင်းႁႅမ်းရတၼၵူဝ်းသိၼ် ဝဵင်းၵဵင်းမႂ်ႇ ၸိုင်ႈထႆးၼႆႉၶႃႈဢေႃႈ။ မိူဝ်ႈၼႆႉ ၸုမ်း CSSU ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး လႆႈမႃးၸတ်းႁဵတ်းပၢင်ၵုမ် ၼႂ်းၶၢဝ်းတၢင်း 2 ဝၼ်း ပွၵ်ႈၵမ်းထူၼ်ႈသၢမ် တီႈၼႆႈၼႆၶႃႈ။ ၼႂ်းၶၢဝ်းတၢင်း 2 ဝၼ်းၼႆႉ ၶဝ်လႆႈဢုပ်ႇဢူဝ်းၵၼ်သင်လၢႆလၢႆ ၶေႃႈတူၵ်းလူင်းသမ်ႉမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၼွင်ႉလိူၼ်လႅင်းလႅင်း တေမႃးၵပ်းသိုပ်ႇမွၵ်ႇၼႄပၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ပၢင်ၵုမ် CSSU ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ဢၼ်လႆႈမႃးၸတ်းႁဵတ်းတီႈၵဵင်းမႂ်ႇပွၵ်ႈၼႆႉၼႆႉ တေမီးပူႈဢွၼ်ႁူဝ်ပႃႇတီႇၵၢၼ်မိူင်း မိူၼ်ၼင်ႇ ပႃႇတီႇႁူဝ်သိူဝ်၊ ပႃႇတီႇသိူဝ်ၽိူၵ်ႇ၊ ပႃႇတီႇၵွင်ၸႂ်၊ ပႃႇတီႇတႆးလႅင်ၶဝ်လႄႈသင် မီးပႃးတင်းၽူႈၼမ်းတပ်ႉသိုၵ်းၸိုင်ႈတႆး RCSS/SSA၊ တပ်ႉသိုၵ်းၸိုင်ႈတႆး SSPP/SSA၊ တပ်ႉသိုၵ်းၵူၼ်းမိူင်းသႅင်ၵႅဝ်ႈၶဝ်လႄႈသင် ဢိၵ်ႇလူၺ်ႈၽူႈတၢင်တူဝ် ၸုမ်းတူင်ႇဝူင်းၵူၼ်းၶဝ် တင်းမူတ်းတင်းသဵင်ႈ မွၵ်ႈ 60 ပၢႆ ဢွၼ်ၵၼ်မႃးၶဝ်ႈႁူမ်ႈဢုပ်ႇၵုမ်ၵၼ်ၼႆၶႃႈဢေႃႈ။ ပၢင်ၵုမ်ၼႆႉ ၸတ်းႁဵတ်းၼႂ်းဝၼ်းထီႉ 4 ထိုင်ဝၼ်းထီႉ 5 လိူၼ်ထူၼ်ႈ 5 ပီ 2017 ၼႆႉ။ ၼႂ်းၶၢဝ်းတၢင်း 2 ဝၼ်းၼႆႉ လႆႈထတ်းသၢင်ၶိုၼ်း ၼႃႈၵၢၼ်တႃငၢၼ်း ဢၼ်လႆႈႁဵတ်းမႃး ၼႂ်းၶၢဝ်းတၢင်း 1 ပီ၊ လွင်ႈၽွမ်ႉႁူမ်ႈၼႂ်းၸုမ်းတႆးၵူႈမူႇၵူႈၸုမ်း၊ လွင်ႈၽွမ်ႉႁူမ်ႈၼႂ်းၸၢဝ်းၶိူဝ်းတႆး၊ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၵူႈၶိူဝ်း ဢၼ်မီးၼႂ်းမိူင်းတႆး၊ ၵၢၼ်ႁၢင်ႈႁႅၼ်း တႃႇတေၶဝ်ႈႁူမ်ႈဢုပ်ႇၵုမ် ပၢင်ၵုမ်လွင်ႈငမ်းယဵၼ်ၼႂ်းမိူင်းၽွမ်ႉႁူမ်ႈ၊ ဢမ်ႇၼၼ် ပၢင်ၵုမ်လူင်ပၢင်လူင် ႁူဝ်ပၢၵ်ႇပီ 21 ပွၵ်ႈၵမ်းသွင်၊ လွင်ႈတႃႇတေလႆႈၸတ်းႁဵတ်း ပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ၼႂ်းၸၢဝ်းၶိူဝ်းတႆးသေယဝ်ႉ လႆႈဢွၼ်ၵၼ်လိူၵ်ႈတင်ႈႁူဝ်ပဝ်ႈ CSSU ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ဢၼ်တူၵ်းပုၼ်ႈၽွၼ်းပွၵ်ႈၵမ်းၼႆႉၼႆၶႃႈဢေႃႈ။ ၼၼ်ႉၵေႃႈ တင်းသဵင်ႈ လႆႈၽွမ်ႉၸႂ်လိူၵ်ႈတင်ႈဢဝ် ၸွမ်သိုၵ်းယွတ်ႈသိုၵ်း ႁူဝ်ပဝ်ႈ RCSS/SSA လႆႈၶိုၼ်ႈပဵၼ်ႁူဝ်ပဝ်ႈၼႆၶႃႈ။ ႁူဝ်ပဝ်ႈၵေႃႈ လႆႈမွၵ်ႇၶေႃႈၵႂၢမ်းၵႂႃႇဝႃႈ ႁႂ်ႈဢဝ်ၸႂ်ႁၵ်ႉပႅင်းၸိူဝ်ႉၸၢတ်ႈ ၽႃႇသႃႇ ၾိင်ႈငႄႈၾိင်ႈထုင်း ပဵၼ်လၵ်းသေ ၽွမ်ႉႁူမ်ႈၵၼ်ၵႂႃႇဝႃႈၼႆ။ ပေႃးၶႃႈမီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈၸိူင်ႉၼႆ မိူဝ်ႈၵႆႈၶဝ်ၶႃႈဝႃႈ ႁႂ်ႈႁဝ်းႁၵ်ႉပႅင်းၽႅၼ်ႇလိၼ်ႁဝ်းလႄႈ ႁၵ်ႉပႅင်းၽိင်ႈသိမ်းၸိူဝ်ႉၸၢတ်ႈႁဝ်းလႄႈ ႁၵ်ႉပႅင်းၽႃႇသႃႇၾိင်ႈထုင်းႁဝ်းလႄႈ ပေႃးၶႃႈမီးၸႂ်ၸိူင်ႉၼႆ ႁႂ်ႈၸုၵ်းႁႂ်ႈႁဵတ်းၵႂႃႇ ပေႃးၼႆၸိုင် ၵၢၼ်ၽွမ်ႉႁူမ်ႈၼႆႉ ယူႇၵေႃႉပၢႆႇၵေႃႉတၢင်း ၵေႃႉဝၢၼ်ႈၵေႃႉမိူင်းၵေႃႈ ယိူင်းဢၢၼ်းႁဝ်းမႃးၶွပ်ႈၵၼ်။ ၵဵဝ်ႇလူၺ်ႈၶေႃႈတူၵ်းလူင်းပၢင်ၵုမ် ဢၼ်လႆႈပိုၼ်ၽၢဝ်ႇပၼ်ၽူႈသိုဝ်ႇၶၢဝ်ႇၶဝ်ၵႂႃႇ မိူဝ်ႈၼႆႉၼႆႉသေ လုင်းၸၢႆးလဵၵ်း ၽူႈၶၢၼ်ပၢၵ်ႇပၢင်ၵုမ် ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆၵေႃႈ လႆႈၶိုၼ်းသပ်းလႅင်းၼႄပၼ် ၸုမ်းငဝ်းႁၢင်ႈသဵင်တႆး ၸိူင်ႉၼင်ႇၼႆၶႃႈဢေႃႈ။ ႁဝ်းၶႃႈမႃးၶဝ်ႈႁူမ်ႈၵၼ်ႁေ ဢုပ်ႇဢူဝ်းတူၵ်းလူင်းၵၼ်ႁေ ဢွၵ်ႇလႆႈၶေႃႈပိုၼ်ၽၢဝ်ႇမီးႁူၵ်းၶေႃႈၶႃႈ။ ၼႂ်းၶေႃႈပိုၼ်ၽၢဝ်ႇၸိူဝ်းၼၼ်ႉ ပိူင်ယႂ်ႇသုတ်းတႄႉၵေႃႈ တႃႇတေၵေႃႇသၢင်ႈ ႁႂ်ႈပေႃးပဵၼ်မႃး မိူင်းႁူမ်ႈတုမ်ၸိုၼ်ႈၸၢင်ႇၼၼ်ႉ တေလႆႈလုၵ်ႉတီႈၵၢၼ် NCA ၵၢၼ်ႁူမ်ႈၵိုတ်းတိုၵ်းတူဝ်မိူင်း။ ပေႃးဝႃႈလုၵ်ႉတီႈၼႆႈႁေ တင်ႈတႄႇသိုပ်ႇၶိုၼ်ႈထႅင်ႈ ၶၵ်ႉၵၢၼ်ဢၼ်ဝႃႈ ဢုပ်ႇၵုမ်ၵၢၼ်မိူင်းၵၼ် ၼႆၼၼ်ႉၼႃႇၶႃႈၼေႃႈ။ တႃႇတေဢုပ်ႇၵုမ်ၵၢၼ်မိူင်းၵၼ်ၼၼ်ႉ သမ်ႉတေလႆႈၵႂႃႇတီႈ ပၢင်လူင်ၸူဝ်ႈပၢၵ်ႇပီ 21 ဢၼ်ဝႃႈၼၼ်ႉ။ တႃႇတေပဵၼ်မႃး ပၢင်ၵုမ်ဢၼ်ၼၼ်ႉသမ်ႉ ယူႇတီႈလူင်ပွင်ၸိုင်ႈၼႆႉလႄႈသင် သမ်ႉယူႇတီႈတပ်ႉသိုၵ်းမၢၼ်ႈလႄႈသင် တေလႆႈဝႆႉလွင်ႈၽဵင်ႇပဵင်းၵၼ် လွင်ႈႁူဝ်မႃႇပဵင်းၵၼ်ႁေ ဢုပ်ႇဢူဝ်း ၼႆႁဝ်းၶႃႈတိုၵ်းသူၼ်းဝႆႉ။ ႁဵတ်းသင်လႄႈ ႁဝ်းၶႃႈဝႃႈၸိူင်ႉၼၼ်လႃႇၼႆ ၵႃႈၵွၼ်ႇပူၼ်ႉမႃး ပီႈၼွင်ႉဝႃႉၶဝ် မိူဝ်းၶိုၼ်ႈပၢင်ၵုမ် ၵွပ်ႈပိူဝ်ႈဝႃႈ လၢႆးသိုၵ်းသၢမ်ၵပ်းသိုပ်ႇ ဢမ်ႇမီးလွင်ႈၽဵင်ႇပဵင်းၵၼ် ဢမ်ႇဝႆႉၸၼ်ႉပဵင်းၵၼ်လႄႈၼႆ ပီႈၼွင်ႉဝႃႉၶဝ်လႆႈသၢၼ်ၶတ်းႁေ ပွၵ်ႈမိူဝ်းၵႂႃႇၵေႃႈ လႆႈႁၼ်မႃးၶႃႈၼေႃႈ။ ၼႆလႄႈ တီႈဢၼ်ၶဝ်ၵေႃႇသၢင်ႈလွင်ႈလီၵၼ်ၶိုၼ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ လူင်ပွင်ၸိုင်ႈ NLD လႄႈတင်း တပ်ႉသိုၵ်းၵူၺ်း တေလႆႈၵေႃႇသၢင်ႈၵၼ်၊ တင်းၸၢဝ်းၶိူဝ်းၵေႃႈ တေလႆႈဝႆႉလွင်ႈၽဵင်ႇပဵင်းၵၼ်ႁေ ၵေႃႇသၢင်ႈလွင်ႈလီၵၼ်ၶိုၼ်း ဢၼ်ဝႃႈၼၼ်ႉ လမ်ႇလွင်ႈတႄႉတႄႉ။ ၼႆလႄႈ ႁဝ်းၶႃႈၸင်ႇလႆႈသႂ်ႇပႃးၶေႃႈတိုၵ်းသူၼ်းၼႆႉဢၼ်ၼိုင်ႈ။ လိူဝ်ၼၼ်ႉ ၸွမ်းၼင်ႇယိူင်းဢၢၼ်း ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးႁဝ်းမီးၼၼ်ႉ ဢမ်ႇၵႃးၵူၺ်းဝႃႈ ၼႂ်းၸၢဝ်းတႆးႁဝ်းၼင်ႇၵၼ် ၵူၼ်းၸၢဝ်းၶိူဝ်းဢၼ်မီးၼႂ်းမိူင်းတႆးတင်းသဵင်ႈၵေႃႈ ႁႂ်ႈလႆႈမႃးႁူမ်ႈယူႇ ႁူမ်ႈႁဵတ်းသၢင်ႈၵၼ်လွင်ႈၵၢၼ်မိူင်း ၸွမ်းလူၺ်ႈၼႂ်း CSSU ဢၼ်ဝႃႈၼၼ်ႉ ၼင်ႇႁိုဝ်တေပဵၼ်မႃးၼႆၵေႃႈ ႁဝ်းၶႃႈတေၶတ်းၸႂ်ၵႂႃႇ။ ပိူင်ယႂ်ႇသုတ်းတႄႉ ၶႂ်ႈဝႃႈတႄႉ ၼင်ႇႁိုဝ်တပ်ႉသိုၵ်းသွင်ဢၼ်တေပဵၼ်ဢၼ်လဵဝ် ၼင်ႇႁိုဝ်ပႃႇတီႇပၢႆးမိူင်းၸိူဝ်းၼႆႉ ပေႃးတေၸၢင်ႈၶဝ်ႈဢွၵ်ႇ တိုတ်ႉတၢႆ ႁူမ်ႈမိုဝ်းၵၼ်ၵႂႃႇႁဵတ်းသၢင်ႈလႆႈၼၼ်ႉ ၸွမ်းၼင်ႇၵၢင်ၸႂ်ၵူၼ်းမိူင်းလႄႈသင်ၶႃႈ ယိုၼ်ႈယွၼ်းၼၼ်ႉ ႁဝ်းၶႃႈၵေႃႈတေၶတ်းၸႂ်ႁဵတ်းၵႂႃႇယူႇ။ လိူဝ်ၼၼ်ႉၵူၺ်းဢမ်ႇၵႃး မိူၼ်ၸိူင်ႉၵၢၼ်ယႃႈမဝ်းၵမ်ၶႃႈၼေႃႈ၊ ၽေးၶဵၼ်ယႃႈမဝ်းၵမ်ၼႆႉ မၼ်းႁဵတ်းႁႂ်ႈၵူၼ်းၼုမ်ႇၵူၺ်းဢမ်ႇၵႃး ပႃးၸဵမ်ၵူၼ်းယႂ်ႇၵူၼ်းၶဝ်ႈၶဝ်ၸိူဝ်းၼႆႉၵေႃႈ မၼ်းတုမ်ႉတိူဝ်ႉမႃး ႁဵတ်းႁႂ်ႈၼႃႈႁိူၼ်းတႃယေး လူႉၵေႃႈမီးတင်းၼမ်။ ယဝ်ႉၵေႃႈ မၼ်းတေႃႇထိုင်တုမ်ႉတိူဝ်ႉပႃးဝႃႈ လွင်ႈသၢင်ႈၵၢၼ်ငမ်းယဵၼ်ၸိူဝ်းၼၼ်ႉၵေႃႈ ပၼ်ႁႃယႃႈမဝ်းၵမ်ၼႆႉ ပဵၼ်ဢၼ်ၵိတ်ႇၶႂၢင်ဝႆႉဢၼ်ၼိုင်ႈ ၼၵ်းၼၵ်းၼႃၼႃ။ ၼႆလႄႈ ယူႇတီႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး တေႁူမ်ႈမိုဝ်းၸွမ်း ၵူႈမူႇၵူႈၸုမ်း ဢိၵ်ႇလူၺ်ႈပႃးတင်းလူင်ပွင်ၸိုင်ႈ ပႃးတင်းၸုမ်းၸၢတ်ႈၸိုင်ႈလုမ်ႈၾႃႉ UN သေယဝ်ႉ တေၶဝ်ႈပႃးတူင်ႉၼိုင် လွင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼႆႉၵႂႃႇ ၼႆၵေႃႈ ႁဝ်းၶႃႈလႆႈပိုၼ်ၽၢဝ်ႇ လႆႈတူၵ်းလူင်း လႆႈၸႂ်ၵၼ်မႃးၶႃႈ။ ထိုင်ၼၼ်ႉၵေႃႈ ႁဝ်းၶႃႈတေႁူမ်ႈၵၼ်ၸတ်းႁဵတ်း ႁႂ်ႈပေႃးပဵၼ်မႃး ပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ဢၼ်ဝႃႈ အမျိုးသားအဆင့် နိုင်ငံရေးဆွေးနွေးပွဲ တႃႇၸၢဝ်းၶိူဝ်းတႆးႁဝ်းၶႃႈၼေႃႈ။ ဢၼ်ၼႆႉ ယူႇတီႈ CCSS ယူႇၵမ်းသိုဝ်ႈတႄႉ ဢမ်ႇၸၢင်ႈႁဵတ်း။ ၵူၺ်းၵႃႈ မိူၼ်ၸိူင်ႉ RCSS လွႆတႆးလႅင်းတႄႉ ၵွပ်ႈပိူဝ်ႈမၼ်းလူင်းလၢႆးမိုဝ်းၵိုတ်းတိုၵ်းဝႆႉယဝ်ႉလႄႈၼႆ မီးသုၼ်ႇဢွၼ်ႁူဝ်ႁဵတ်းၶႃႈ။ ဝႃႈၼၼ်သေတႃႉ ယူႇတီႈလူင်ပွင်ၸိုင်ႈ ၽွမ်ႉၸွမ်းယူႇသေတႃႉၵေႃႈ တပ်ႉမတေႃႇသိုၵ်းမၢၼ်ႈသမ်ႉဝႃႈ တေလႆႈၵႂႃႇႁဵတ်းတီႈမိူင်းပၼ်ႇ ဢမ်ႇၼၼ်ၵေႃႈ မိူင်းတေႃႉမိူင်းထၢၼ်းၼႆၵူၺ်း။ ၵွပ်ႈပိူဝ်ႈ ၼႃႈတီႈၵုမ်းၵမ်ၶဝ်ၸဝ်ႈ RCSS မီးတီႈၼၼ်ႈၼႆ ၼၼ်ႉလႄႈ ႁဝ်းၶႃႈဢမ်ႇယၢမ်ႈႁပ်ႉလႆႈ။ တႃႇတေပဵၼ်မႃး ပၢင်ၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၸၢဝ်းၶိူဝ်းတႆး ဢၼ်ဝႃႈၼၼ်ႉ ယူႇတီႈၸၢဝ်းၶိူဝ်းတႆး ဢၼ်ပဵၼ်ၶိူဝ်းယႂ်ႇသုင်ဢၼ်ၼိုင်ႈၼႆႉ ၸႄႈမိူင်းမၼ်းပဵၼ်မိူင်းတႆး၊ ငဝ်ႈဝဵင်းမၼ်းပဵၼ်တူၼ်ႈတီး။ တႃႇတေလႆႈႁဵတ်းတီႈတူၼ်ႈတီးၼၼ်ႉ ႁဝ်းၶႃႈတေႁူမ်ႈၵၼ်ၶတ်းၸႂ်ႁေ တေႃႇသူႈၵႂႃႇ ယိုၼ်ႈယွၼ်းၵႂႃႇ ၵွၼ်ႇပႆႇပဵၼ် ပၢင်ၵုမ်ပၢင်လူင်ၵမ်းထီႉသွင် မိူဝ်ႈမေႇ 24 ၼၼ်ႉ ႁဝ်းၶႃႈတေၶတ်းၸႂ်ႁဵတ်းၵႂႃႇ။ လိူဝ်ၼၼ်ႉ ယူႇတီႈ CCSS ယူႇတေလူင်းႁဵတ်းလႆႈၵမ်းသိုဝ်ႈၼႆႉ ၼႂ်းၶၢဝ်းတၢင်း 1 ပီ ဢၼ်ၸဝ်ႈယွတ်ႈသိုၵ်း တေသိုပ်ႇဢွၼ်ႁူဝ်ၵႂႃႇၼႆႉၶႃႈၼႃႇ တေႁဵတ်းဢီႈသင်ဢႃႈၼႆ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်း တေတိူဝ်းပွင်ႇၸႂ် ၼိူဝ်ယိူင်းဢၢၼ်းလႄႈ ၼႃႈၵၢၼ်ၶွင် CCSS ယူႇ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼၼ်ႉ ႁဝ်းၶႃႈတေလူင်းထူပ်းပေႃႈမႄႈၵူၼ်းမိူင်း ၵႂၢင်ႈၵႂၢင်ႈၶွင်ၶွင်သေယဝ်ႉ တေႁုပ်ႈတုမ်ဢဝ်သဵင်ၶေႃႈၵၢင်ၸႂ်ၵူၼ်းမိူင်းသေ ႁႂ်ႈလႆႈမိူဝ်းတၢင်ႇထိုင်တီႈ ပၢင်ၵုမ်လွင်ႈငမ်းယဵၼ်မိူင်းႁူမ်ႈတုမ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈမီးယိူင်းဢၢၼ်းဝႆႉပဵၼ်ၼၵ်းႁေ တေႁဵတ်းၵႂႃႇယူႇၶႃႈ။ ၼႆႉတႄႉ ၵဵဝ်ႇလူၺ်ႈ ဢၼ်ႁဝ်းၶႃႈလႆႈဢုပ်ႇမႃး 2 မိုဝ်ႉ 2 ဝၼ်းၼႆႉ ဢွၵ်ႇမႃး ၶေႃႈလႂ်ၸိူဝ်းၼႆႉၶႃႈ။ ၶႂ်ႈၽိူမ်ႉထႅမ်ထႅင်ႈလႄႈ မီးၶေႃႈၼိုင်ႈၶႃႈ။ ၶေႃႈဢၼ်ဝႃႈ တႆးဢွၼ်ႁူဝ် ဢၼ်ဝႃႈၼၼ်ႉတႄႉ ဢွၼ်တၢင်းသုတ်း၊ တႆးႁဝ်းၼင်ႇၵၼ် လူဝ်ႇၽွမ်ႉၵၼ်ဢွၼ်တၢင်း၊ တႆးႁဝ်းၼင်ႇၵၼ် လူဝ်ႇၶဝ်ႈတိၼ်ၶဝ်ႈမိုဝ်းၵၼ် ႁဵတ်းၵၢၼ်လႆႈၸင်ႇ ႁဝ်းတေၸၢင်ႈတိုတ်ႉၸၼ်လႆႈၵူႈၸၢဝ်းၶိူဝ်း ဢၼ်ဝႃႈၼၼ်ႉတႄႉ ႁဝ်းၶႃႈ ၶႂ်ႈယွၼ်းၽိူမ်ႉပဵၼ်ၶေႃႈၼၵ်းၼႃဢၼ်ၼိုင်ႈၶႃႈ။ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ၊ ၼႆႉၵေႃႈပဵၼ်ၶေႃႈတူၵ်းလူင်းပၢင်ၵုမ် ၼႂ်းၶၢဝ်းတၢင်း 2 ဝၼ်းၼႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉၶဝ် တေလႆႈႁူႉလႆႈငိၼ်းထွမ်ႇၸွမ်းၼၼ်ႉ ႁဝ်းၶႃႈၸင်ႇလႆႈတွင်ႈထၢမ် လုင်းၸၢႆးလဵၵ်း မႃးၼႄပၼ်ပီႈၼွင်ႉၶဝ် မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။